ငဝ်းလၢႆး ဝၼ်းထီႉ 14 4 လိူၼ် 2025 ၾူၼ်လူင်တူၵ်းမႃး ႁႃႇယႂ်ႇတႄႉ ႁႃႇယႂ်ႇဝႃႈၶႃႈ။ ဢၼ်ဝႃႈမႃးလႄႈ ႁဝ်းၵႂႃႇလဵၼ်ႈၼမ်ႉ မၢင်တႄႉ ဢမ်ႇတၢပ်ႈလူႇၵႂႃႇလဵၼ်ႈၼင်ႇတီႈၶႃႈၼႆႉ မၼ်းလူင်းမႃးႁင်းၵူၺ်းၶႃႈၼေႃႈ။ သင်ဝႃႈၶႂ်ႈလဵၼ်ႈၼႆ လူဝ်ႇၵႂႃႇသွၼ်းၵူၺ်းၶႃႈၼႆႉ။ ဢႃႈ မၼ်းယႂ်ႇတႄႉယႂ်ႇဝႃႈၶႃႈ တူၺ်းၶႃႈလူး ၼမ်ႉပေႃးလႆၸွမ်းတၢင်း မိူၼ်ၵိၼ်မွၵ်ႈၼႃႇ ၼႂ်းထိူၼ်ႇၼႂ်းၶိူဝ်း တူၺ်းၵႂႃႇတၢင်းၼႆႉဝႃႈ ၾူၼ်ပဵၼ်ၸၢႆးပဵၼ်ၸၢႆးဝႆႉၶႃႈ။ တူဝ် ဝၼ်းမိူဝ်ႈၼႆႉ ၾူၼ်ပေႃးမႃးႁႅင်းပူၼ်ႉၼႆဢေႃႈ။ မၼ်းငိုပ်ႈမႃးတင်းဝၼ်းဢေႃႈၶႃႈၼႃႇၼေႃႈ ၸၢင်ႈႁိုဝ် ၵႃႈလႆႈႁမ်ႉမူၼ်ႈၼႆဢႃႈ ၼႆၶႃႈ။ တီႈၼႆႈၵေႃႈ ၾူၼ်ၶိပ်ႇၶဝ်ႈမႃးၶႃႈၼႃႇ တူၺ်းပဵၼ်ၼမ်ႉလၢႆလၢႆ ၸွမ်းတၢင်းလပ်ႉဝဵင်း တီႈၼႆႈၵေႃႈ ပဵၼ်ၼမ်ႉ ပဵၼ်ဢိူင်ႇ ပဵၼ်ဢိူင်ႇဝႆႉၶႃႈ။ တူၺ်းၶႃႈလူး တူၺ်းၶႃႈလူး မႃးတူၺ်းတၢင်းလၢင်းၶႃႈၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈၼႆႉ ႁဝ်းတီႈၼႆႈ ပဵၼ်ၼမ်ႉလၢႆလၢႆၶႃႈ။ ၽွၼ်ႉၼွင်ပႃၼႆႉ တူၺ်းလူး ပဵၼ်ၼမ်ႉလၢႆလၢႆ တူၵ်းလူင်းမႃးၵေႃႈ ပဵၼ်ၼႆၶႃႈၼႆႉ ၸၢႆးၾူၼ် ၼမ်ႉၾူၼ် ၼမ်ႉႁူဝ်ၸၵ်းၶႃႈၼႆႉ မိူၼ်ၼႆၶႃႈ။